မႂ်ႇသုင်ၶႃႈ။ မီးၼၢင်းယိင်းၵေႃႉၼိုင်ႈ ထုၵ်ႇၺႃးၵေႃႉပဵၼ်ၽူဝ် တဵၵ်းၸႂ်ႉႁႂ်ႈၶၢႆတူဝ်လႄႈ တဵၵ်းၸႂ်ႉႁႂ်ႈၼွၼ်းၸွမ်းၵေႃႉပဵၼ်ပေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 1 ပီ 2026 မီးၼၢင်းယိင်းဢႃႇယုမွၵ်ႈ 20 ပီ ၵပ်းသိုပ်ႇယွၼ်းတၢင်းၸွႆႈထႅမ်တီႈၽူႈသိုဝ်ႇၶၢဝ်ႇ ၵွပ်ႈပိူဝ်ႈဝႃႈမၼ်းၼၢင်းၼႆႉ ထုၵ်ႇၺႃးၵေႃႉပဵၼ်ၽူဝ် တဵၵ်းၸႂ်ႉႁႂ်ႈၶၢႆတူဝ် ပိူဝ်ႈတႃႇႁႃငိုၼ်း။ ၼၢင်းယိင်းၵေႃႉၼႆႉလၢတ်ႈၼႄဝႃႈ မၼ်းၼၢင်းၼႆႉႁဵတ်းၵၢၼ်တီႈသႅင်ႇလၢၼ်ႉတီႈၼိုင်ႈ ၼႂ်းပိုၼ်ႉတီႈၸႄႈဝဵင်းၼိၶူမ်းၽတ်ႉထၼႃး ၸႄႈတွၼ်ႈရယွင်း။ မၼ်းၼၢင်းယူႇၸွမ်းၵေႃႉပဵၼ်ၽူဝ်ၵေႃႉၼႆႉမႃးမွၵ်ႈ 1 ပီယဝ်ႉ။ ၵေႃႉပဵၼ်ၽူဝ်သမ်ႉပဵၼ်ၵူၼ်းၶၢႆဢၢႆႉတိမ်း ၶၢႆဢၢႆႉသၶရိမ်း ၵူၺ်းၵႃႈဝႃႈ လၢႆးလႆႈဢမ်ႇပေႃး လၢႆးၸၢႆႇၼႆသေလႄႈ ၵေႃႉပဵၼ်ၽူဝ်ၼႆႉ ဢွၼ်ဢဝ်မၼ်းၼၢင်းၼႆႉ ၵႂႃႇၶၢႆတူဝ်ၶႃႈၼေႃႈ။ ၵေႃႈတေတိတ်းတေႃႇၵပ်းသိုပ်ႇတင်းၽူႈၸၢႆးဢၼ်တီႈပိူၼ်ႈသူၼ်ၸႂ်ႁေ ၵေႃႈၶိၼ်းၵၼ်ၵႂႃႇၺႃးၵႂႃႇႁႃၵၼ်တီႈၼႂ်းသူၼ်ဝႃႈ တီႈၼႂ်းပႃႇဝႃႈ ၸိူဝ်းၼႆႉၼႆဢေႃႈ။ ၵေႃႉပဵၼ်ၽူဝ်သမ်ႉတေၸုၵ်းႁေ ၵေႃႈပႂ်ႉတူၺ်းၶႃႈ ပိူဝ်ႈတႃႇႁႄႉၵင်ႈၼင်ႇႁိုဝ်မၼ်းၼၢင်းၼႆႉတေဢမ်ႇလွမ်လႅၼ်ႈပၢႆႈ။ ၼွၵ်ႈလိူဝ်သေၼၼ်ႉယဝ်ႉ ၵေႃႉပဵၼ်ၽူဝ်ယင်းတဵၵ်းႁႂ်ႈမၼ်းၼၢင်းၼႆႉ ၼွၼ်းၸွမ်းၵေႃႉပဵၼ်ပေႃႈၽူဝ်သေ ၵေႃႉပဵၼ်ၽူဝ်သမ်ႉထၢႆႇၶလိပ်ႉထၢႆႇဝီႇတီႇဢူဝ်ႇဝႆႉႁေ ၵေႃႈၵႂႃႇလူင်းၵႂႃႇပိုၼ်ၽႄႈၼႂ်းၵုမ်ႇလပ်ႉႁဵတ်းၼႆဢေႃႈ။ ၵမ်းၼၼ်ႉၵေႃႈႁႂ်ႈမၼ်းၼၢင်းၼႆႉၵႂႃႇၶၢႆပၼ်ၵူၼ်းဢၼ်ယူႇၼႂ်းၵုမ်ႇလပ်ႉၼၼ်ႉထႅင်ႈၶႃႈ။ ၵေႃႉပဵၼ်ၽူဝ်သမ်ႉတေပဵၼ်ၵူၼ်းတိတ်းတေႃႇၵပ်းသိုပ်ႇဝႃႈတေၵႂႃႇၺႃးၵၼ်တီႈလႂ်သင်သင် ႁဵတ်းၸိူင်ႉၼႆႁေ ၵေႃႈပဵၼ်ၵူၼ်းႁပ်ႉၵူၼ်းသူင်ႇမၼ်းၼၢင်းၼႆၶႃႈဢေႃႈ။ မိူဝ်ႈလဵဝ်မၼ်းၼၢင်းၼႆႉၵေႃႈပႃးတွင်ႉလႆႈ 3 လိူၼ်ယဝ်ႉ ဢမ်ႇႁူႉဝႃႈၽူႈလႂ်ပဵၼ်ပေႃႈလုၵ်ႈဢွၼ်ႇၶႃႈ။ မၼ်းၼၢင်းၼႆႉၵေႃႈဢမ်ႇႁတ်းဢွၵ်ႇႁိူၼ်းႁင်းၵူၺ်းၵေႃႉလဵဝ်ၼႆၶႃႈၼေႃႈ ၵွပ်ႈပိူဝ်ႈဝႃႈယူႇသဝ်းၸွမ်းတီႈႁိူၼ်းၽူဝ်ႁဵတ်းၼႆၶႃႈဢေႃႈ။ ဢမ်ႇၸၢင်ႈဢွၵ်ႇၵႂႃႇတီႈလႂ်တၢင်းလႂ်ႁင်းၵူၺ်းၵေႃႉလဵဝ်ၼႆၶႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၼေႃႈ ၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇႁူပ်ႉထူပ်းၼၢင်းၵေႃႉၼႆႉၶႃႈ လူၺ်ႈတီႈဢမ်ႇပၼ်ၵေႃႉပဵၼ်ၽူဝ်လႄႈၵေႃႉပဵၼ်ပေႃႈၽူဝ်ႁူႉလွင်ႈၼႆႉ ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉၼၢင်းယိင်းၵေႃႉၼႆႉၵေႃႈ ယွၼ်းတၢင်းၸွႆႈႁႂ်ႈၽူႈသိုဝ်ႇၶၢဝ်ႇၼႆႉၵႂႃႇတိူင်ႇလၢတ်ႈပၼ် ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈၼိၶူမ်းၽတ်ႉထၼႃးၽွင်ႈ ပိူဝ်ႈတႃႇမႃးၸွႆႈလိူဝ်ၸွႆႈထႅမ်မၼ်းၼၢင်း ဢဝ်မၼ်းၼၢင်းဢွၵ်ႇႁိူၼ်းၵႂႃႇၼႆၶႃႈဢေႃႈ။ ယဝ်ႉၵေႃႈပိူဝ်ႈတႃႇၸၢင်ႈၵႂႃႇတိူင်ႇလၢတ်ႈဢဝ်တၢင်းၽိတ်း ၵေႃႉပဵၼ်ၽူဝ်လႄႈၵေႃႉပဵၼ်ပေႃႈၽူဝ်သိုပ်ႇၵႂႃႇၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၶျွင်ႈ 7 ဢွၵ်ႇဝႆႉၼႆၼေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈတေလႆႈဝႃႈပဵၼ်လွင်ႈတီႈလီတူၵ်းၸႂ်တႄႉတႄႉၶႃႈ။ ၼႂ်းတွၼ်ႈၼႆႉၶႃႈႁဝ်းၼႆႉၵေႃႈ လႆႈႁၢင်ႈႁႅၼ်းမႃး တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈ ၽူႈယိင်းၵူႈၵေႃႉလီႁူႉၼႆဢေႃႈ။ ၶေႃႈထီႉၼိုင်ႈၼႆၶႃႈ ႁဝ်းၶႃႈလူဝ်ႇလႆႈမီးငိုၼ်းၼႆၶႃႈၼေႃႈ လူဝ်ႇႁဵတ်းၵၢၼ်ၼႆၶႃႈဢေႃႈ။ ၽူႈယိင်းမၢင်ၵေႃႉၵေႃႈတေၵႆႉဝူၼ်ႉဝႃႈ ဢူဝ်း ပေႃးဝႃႈႁဝ်းတႄႇၼႃႈႁေႃတေႃႇႁိူၼ်းယဝ်ႉ ႁဝ်းပႂ်ႉၵိၼ်ၽူဝ်ၼေႃႈ ဢမ်ႇၼၼ်ၵေႃႈမုင်ႈမွင်းဝႃႈ ၶႂ်ႈလႆႈၽူဝ်လဵင်ႉ ၶႂ်ႈလႆႈၽူဝ်မီးငိုၼ်းႁဵတ်းၼႆၼေႃႈ။ ပႄႉသမ်ႉဝႃႈႁဝ်းၶႃႈတေလႆႈၽူဝ်မီးငိုၼ်းမီးတွင်းတၢၼ်ႇႁိုဝ်ၵေႃႈယဝ်ႉ ႁဝ်းၶႃႈၼႆႉၵေႃႈလူဝ်ႇလႆႈမီးၵၢၼ်ငၢၼ်းပဵၼ်ၶွင်တူဝ်ၸဝ်ႈၵဝ်ႇ ယဝ်ႉၵေႃႈလူဝ်ႇလႆႈမီးငိုၼ်းၶဝ်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးၵၢၼ်မီးငၢၼ်း မီးၼမ်ႉၵတ်ႉမီးငိုၼ်း ပေႃးဝႃႈၼႆၸိုင် ႁဝ်းၶႃႈၵေႃႈၸၢင်ႈတႅပ်းတတ်းလွင်ႈဢၼႃႇၵၢတ်ႈႁဝ်းၶႃႈလႆႈငၢႆႈၼႆၼေႃႈ။ ၶေႃႈထီႉသွင်ၼႆၶႃႈ တေလႆႈပဵၼ်ၵူၼ်းတီႈမီးပိင်ႇၺႃႇတၢင်းႁူႉ ပဵၼ်ၵူၼ်းတီႈလၵ်းလႅမ်လႅတ်းသဵဝ်ႈၼႆၶႃႈၼေႃႈ။ ပေႃးဝႃႈၵႂႃႇလႂ်မႃးလႂ်ႁင်းၵူၺ်းၵေႃႈႁဝ်းဢမ်ႇပဵၼ် တိတ်းတေႃႇၵပ်းသိုပ်ႇၽႂ်ၵေႃႈႁဝ်းဢမ်ႇမေႃ ယၢင်ႇၵေႃႈႁဝ်းဢမ်ႇႁူႉ ပေႃးဝႃႈၼႆၸိုင်ၼႆ ဢမ်ႇသင်ထုၵ်ႇၵေႃႈမၼ်းၸၢင်ႈထုၵ်ႇၺႃးပိူၼ်ႈၶီႇၼဵၵ်းတဵၵ်းတဵင်လႆႈငၢႆႈၼႆၶႃႈ။ ၶေႃႈထီႉသၢမ်ၼႆၵေႃႈ လူဝ်ႇလႆႈဝူၼ်ႉဝၢင်းၽႅၼ် ပိူဝ်ႈတႃႇဢဝ်တူဝ်ၸဝ်ႈၵဝ်ႇလွတ်ႈၼႆၶႃႈၼေႃႈ။ မိူၼ်ၼင်ႇဝႃႈႁဝ်းၶႃႈယူႇတီႈၼၼ်ႈၵႂႃႇတီႈၼၼ်ႈမႃးတီႈၼႆႈ ပေႃးဝႃႈႁဝ်းၶႃႈပဵၼ်ၽေးမႃး ႁဝ်းတေလႆႈႁဵတ်းႁိုဝ်ၼႆ ႁဝ်းလူဝ်ႇလႆႈႁၢင်ႈႁႅၼ်းၶေႃႈမုၼ်းတွၼ်ႈၼႆႉဝႆႉၼႆၶႃႈ။ ထႅင်ႈၶေႃႈၼိုင်ႈၼႆၵေႃႈ လူဝ်ႇႁဵၼ်းႁူႉယူႇတႃႇသေႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဵၼ်းလိၵ်ႈႁဵၼ်းလၢႆးၵူၺ်းဢမ်ႇၵႃး ႁဵၼ်းႁူႉတၢင်းႁူႉတၢင်းႁၼ် ထွမ်ႇၶၢဝ်ႇငၢဝ်းယူႇတႃႇသေႇ ၼင်ႇႁိုဝ်ႁဝ်းၶႃႈတေလႆႈႁူႉငဝ်းလၢႆးၶိုတ်းတၼ်းၵူႈလွင်ႈလွင်ႈၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၼႆၶႃႈ ႁဝ်းၶႃႈလူဝ်ႇလႆႈမီးတူင်ႇဝူင်းၵူၼ်းပႃးၶႃႈၼေႃႈ။ မိူၼ်ၸိူင်ႉၼင်ႇမီးဢူၺ်းၵေႃႉဢူၺ်းသေႇႁႃႉ မီးၺၢတ်ႈပီႈၼွင်ႉႁႃႉ ဢမ်ႇၼၼ်ၵေႃႈ ႁူႉၸၵ်းဢၼ်ပိုၼ်ႉတီႈဢၼ်ပိူၼ်ႈၸွႆႈထႅမ်ႁႃႉသင်ႁႃႉႁဵတ်းၼႆၼေႃႈ။ ၼၢင်းၵေႃႉၼႆႉၵေႃႈယင်းၵၢမ်ႇလီၶႃႈၼေႃႈ။ မၼ်းၼၢင်းၼႆႉၵေႃႈယင်းၸၢင်ႈသူင်ႇ ယင်းမေႃသူင်ႇၶေႃႈၵႂၢမ်းႁႃၽူႈသိုဝ်ႇၶၢဝ်ႇၶႃႈၼေႃႈ။ လိုၼ်းသုတ်းၽူႈသိုဝ်ႇၶၢဝ်ႇၶဝ်ပိူၼ်ႈၵေႃႈလႆႈလူင်းၵႂႃႇၸွႆႈထႅမ်ပၼ်မၼ်းၼၢင်းယဝ်ႉ ႁဵတ်းၸိူင်ႉၼႆၶႃႈ။ ႁႃႈလွင်ႈၼႆႉ လမ်ႇလွင်ႈလႄႈလွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ၼၢင်းယိင်းၵူႈၵေႃႉ ၵိုင်ႇလီလႆႈႁူႉလႄႈ ၵိုင်ႇလီမီးဝႃႈ ႁဵတ်းၸိူင်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈယွၼ်းႁႂ်ႈယူႇလီလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။